မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ယေႃးၵႃႇတၢင်းပဵၼ် ၵဵဝ်ႇၵပ်းလူၺ်ႈလွင်ႈတပ်ႉၽႄလၢမ်းဝႆႉ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ ၵေႃႉပဵၼ်မႄႈ ဢဝ်လုၵ်ႈဢွၼ်ႇလႅင်တူဝ်ၸဝ်ႈၵဝ်ႇၼႆႉ ၵႂႃႇပွႆႇၽႃႈပႅတ်ႈ တီႈၼႂ်းႁွင်ႈၼမ်ႉ ၼႂ်းဝတ်ႉၵျွင်းတီႈၼိုင်ႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ ၵူၼ်းၵႂႃႇႁႃငူမ်းႁွႆ ထုၵ်ႇၺႃးၾႃႉၽႃႇ ထိုင်တီႈပေႃးလူႉသဵင်ႈသၢႆၸႂ်ၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ယေႃးၵႃႇတၢင်းပဵၼ် ၵဵဝ်ႇၵပ်းလူၺ်ႈလွင်ႈတပ်ႉၽႄလၢမ်းဝႆႉၼႆဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵႅမ်ၽူႈၶၢၼ် ပၢၵ်ႇႁွင်ႈၵၢၼ်ၸွမ်ၽွင်းလူင်မိူင်းထႆး လႆႈဢွၵ်ႇမႃးလၢတ်ႈဝႃႈ သၢႆငၢႆငဝ်းလၢႆး ယေႃးၵႃႇတၢင်းပဵၼ် တပ်ႉၸဵပ်းၶႃႈၼေႃႈ၊ တၢင်းထႆးၶဝ်တေႁွင်ႉဝႃႈ တပ်ႉဢၵ်ႉသဵပ်ႇ A ၼႆၶႃႈ။ တၢင်းႁဝ်းတႄႉၵေႃႈ တေႁွင်ႉဝႃႈၸိူင်ႉႁိုဝ်ၶႃႈၼႆႉ မိူၼ်ၸိူင်ႉၼင်ႇ ပီႇပူဝ်း သီႇပူဝ်း ၼႆၶႃႈၼေႃႈ။ ဢၼ်ၼၼ်ႉသမ်ႉပဵၼ် A ၼႆၶႃႈ၊ တေလႆႈဝႃႈ A ပူဝ်း ၼႆၶႃႈယူႇၼေႃႈ။ တၢင်းပွတ်းတွၼ်ႈပီႈၼွင်ႉၶဝ် ႁွင်ႉဝႃႈၸိူင်ႉႁိုဝ်ၼႆၵေႃႈ လၢတ်ႈၼႄၵၼ်မႃးလႆႈၼႆၶႃႈ။ မိူဝ်ႈလဵဝ်ၼႆႉ ယူႇတီႈႁွင်ႈၵၢၼ်လူင်ၾၢႆႇပၢႆးယူႇလီၼႆၵေႃႈ ပၵ်းတႃပႂ်ႉတူၺ်းၼင်ႇ ၶိုတ်းၶိုတ်းၸမ်ၸမ်သေၵေႃႈ ႁူပ်ႉထူပ်းႁၼ်ဝႃႈ ၵူၼ်းပဵၼ်ၼႆႉ တိူဝ်းၼမ်ၶိုၼ်ႈမႃးယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ တေလႆႈဝႃႈ ၼမ်လိူဝ်သေ ၽွင်းၶၢဝ်းၶိဝ်းလဵဝ်ၵၼ် မိူဝ်ႈပီၵၢႆတီႈပူၼ်ႉမႃးၼႆႉ ပဵၼ်သွင်ပုၼ်ႈလူးၵွၼ်ႇၼႆၶႃႈ။ တေလႆႈဝႃႈ ပဵၼ်သၢႆငၢႆငဝ်းလၢႆး တီႈဢၼ်ဢမ်ႇပေႃးလီ ပဵၼ်လွင်ႈတီႈဢၼ်လီဝႆႉၼၵ်းပၵ်းၸႂ်ႁဵဝ်ႇၵေႃႈ ၾၢင်ႉသတိၵၼ်ယဝ်ႉၼႆၶႃႈ။ ဢေႃႈ လႆႈႁူႉဝႃႈ ယေႃးၵႃႇတၢင်းပဵၼ်ဢၼ်ၼႆႉၶႃႈၼႃႇ မၼ်းၽႄႈႁႅင်းၽွင်းၶိင်ႇၶၢဝ်းႁွၼ်ႉမႆႈၸိူင်ႉၼႆၶႃႈဢေႃႈ။ တၢင်းပဵၼ်ဢၼ်ၼႆႉသမ်ႉၼႆ မၼ်းတိတ်းၸပ်းၵၼ်လႆႈတင်းဢႃႇႁႃႇရတၢင်းၵိၼ်လႄႈ ၼမ်ႉတီႈဢၼ်ဝူၺ်ႇႁၢင်ႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း တၢင်းၵိၼ်တၢင်းယမ်ႉတီႈဝႃႈဢမ်ႇပေႃးသုၵ်းလီႁႃႉ ၼမ်ႉဢၼ်ဝူၺ်ႇဢၼ်ႁၢင်ႈႁႃႉ ပႃးၸဵမ်ၼမ်ႉၶႅင်တီႈဢၼ်မၼ်းဝူၺ်ႇႁၢင်ႈဢမ်ႇမူတ်းသႂ် ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ တိတ်းၸပ်းယေႃးၵႃႇတၢင်းပဵၼ်ဢၼ်ၼႆႉယဝ်ႉ ပေႃးဝႃႈၼႆၸိုင်ၼႆ မၢင်ၵေႃႉၵေႃႈ တေမီးၽၢင်ႁၢင်ႈ လူမ်းၼၢဝ် ႁိူဝ်ႉႁိူဝ်ႉဢူၼ်ႈဢူၼ်ႈ ဢမ်ႇၶႂ်ႈၵိၼ်တၢင်းၵိၼ်တၢင်းယမ်ႉ ဢမ်ႇတွင်ႉမႆႈၶဝ်ႈၼေႃႈ တွင်ႉၶူၼ်ႉၶႂ်ႈႁၢၵ်ႈ တူဝ်လိူင်တႃလိူင် ပေႃးဝႃႈၽၢႆဢွၼ်ႇဢွၵ်ႇမႃးၵေႃႈ သီမၼ်းၼႆႉၼႆႉ မၼ်းတေတိူဝ်းလိူင် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ သီမၼ်းဢမ်ႇသႂ်ၼႃႇၼေႃႈ သီၽၢႆဢွၼ်ႇ ဝႃႈသင်ဝႃႈၸိူင်ႉၼႆၶႃႈ။ မၢင်ၵေႃႉသမ်ႉ ဢမ်ႇမီးၽၢင်ႁၢင်ႈသင်သေမဵဝ်းၼႃႇ ၵူၺ်းၼႃႇဝႃႈၵေႃႈ ယင်းၸၢင်ႈၽႄႈယေႃးၵႃႇတၢင်းပဵၼ်ၼႆႉ မႅင်ႇပၼ်ပိူၼ်ႈလႆႈယူႇ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ တေတိူဝ်းႁႂ်ႈႁွင်ႈၵၢၼ်လူင်ၾၢႆႇပၢႆးယူႇလီၼႆႉ တိူဝ်းဝႆႉၼၵ်းပၵ်းၸႂ်ႁဵဝ်ႇၵေႃႈ ၶဵင်ႈၶႅင်ပၵ်းတႃပႂ်ႉတူၺ်း မိူၼ်ၸိူင်ႉၼင်ႇဝႃႈ ၵူၼ်းႁဵတ်းဢႃႇႁႃႇရတၢင်းၵိၼ်ၶၢႆ ဝႃႈၵူၼ်းႁဵတ်းၵဵဝ်ႇၵပ်းလွင်ႈဢႃႇႁႃႇရတၢင်းၵိၼ် လွင်ႈၼမ်ႉ ဝႃႈသင်ဝႃႈၸိူင်ႉၼႆၼႆၶႃႈ။ ဢဝ်ပိူဝ်ႈတႃႇၵုမ်းၵမ်လႆႈ ၼင်ႇႁိုဝ်ယေႃးၵႃႇတၢင်းပဵၼ်ၼႆႉ မၼ်းတေဢမ်ႇၸၢင်ႈၽႄႈႁႅင်းၼႆၶႃႈ။ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ႁႂ်ႈလႆႈဝႆႉၼၵ်းပၵ်းၸႂ် ႁႄႉၵင်ႈၶႃႈ ၵိၼ်ပၼ်ဢႃႇႁႃႇရတၢင်းၵိၼ် တီႈမၼ်းသုၵ်း တီႈမၼ်းမူတ်းသႂ် ၵိၼ်ပၼ်ၼမ်ႉတီႈမၼ်းမူတ်းသႂ် ပေႃးယဝ်ႉၵေႃႈ ငိူင်ႉလွင်ႈၵိၼ်ၼမ်ႉၶႅင် တီႈဢၼ်ႁဝ်းၶႃႈ ဢမ်ႇမၼ်ႈၸႂ်ဝႃႈ မၼ်းမူတ်းသႂ် ဢမ်ႇမူတ်းသႂ်ႁႃႉ ပႃးၸဵမ်ဢႃႇႁႃႇရတၢင်းၵိၼ် တီႈဝႃႈႁဝ်းၶႃႈ ဢမ်ႇမၼ်ႈၸႂ်လႄႈ ၸိူဝ်းၼႆႉ မိူဝ်ႈဝႃႈႁဝ်းၶႃႈတေၵိၼ်ဢီႈသင်ၼႆၵေႃႈ ႁႂ်ႈလႆႈလၢင်ႉမိုဝ်းၵွၼ်ႇ ၵူႈၵမ်းၵမ်း ယဝ်ႉၵေႃႈ ၵိၼ်တၢင်းၵိၼ် တီႈဢၼ်ႁဝ်းမၼ်ႈၸႂ်ဝႃႈ မၼ်းသုၵ်းတႄႉယဝ်ႉ ၼႆၼၼ်ႉယဝ်ႉၶႃႈ။ ယေႃးၵႃႇတၢင်းပဵၼ် တပ်ႉဢၵ်ႉသဵပ်ႇ B ၼႆႉ မၼ်းၸၢင်ႈႁႄႉၵင်ႈလႆႈၶႃႈဢေႃႈ။ သင်ဝႃႈႁဝ်းၶႃႈ ဝႆႉၼၵ်းပၵ်းၸႂ် ၵဵဝ်ႇၵပ်းလူၺ်ႈလွင်ႈၵၢၼ်လုမ်းလႃးတူၺ်းထိုင်ပၢႆးယူႇလီ ယဝ်ႉၵေႃႈ ဝႆႉသတိဝီႇရိယ ဢွၼ်တၢင်းတီႈႁဝ်းၶႃႈ တေၵိၼ်ၵူႈမိူဝ်ႈၵူႈၵမ်းၼၼ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈ။ ၼႆႉၵေႃႈ ႁၼ်ထိုင်ဝႃႈ ပဵၼ်လွင်ႈတီႈဢၼ်ၸမ်တူဝ်လႄႈ လမ်ႇလွင်ႈတႄႉတႄႉၼႆၶႃႈၼေႃႈ။ ပီႈၼွင်ႉၶႃႈ ၸွင်ႇၾၢင်ႉမႅၼ်ႈၶႃႈ။ မၢင်ပွၵ်ႈၼႆႉ ပေႃးဝႃႈႁဝ်းၶႃႈၵႂႃႇသိုဝ်ႉၵိၼ်တၢင်းၵိၼ်တီႈသဵင်ႇလၢၼ်ႉၼႆ မၢင်တီႈပိူၼ်ႈၵေႃႈႁဵတ်းမူတ်းသႂ်လီၼႃႇၼေႃႈ၊ မၢင်တီႈၵေႃႈ ဢမ်ႇပေႃးမူတ်းသႂ်ၼႆၼႃႇ။ ပေႃးဝႃႈႁဝ်းၶႃႈၵႂႃႇၵိၼ်မႅၼ်ႈၺႃးတီႈဢမ်ႇမူတ်းသႂ်ၵေႃႈ မီးတိုဝ်ႉတၢင်းတီႈၸၢင်ႈတိတ်းၸပ်းယေႃးၵႃႇတၢင်းပဵၼ်ဢၼ်ၼႆႉလႆႈၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၵေႃႉပဵၼ်မႄႈၼေႃႈ ဢဝ်လုၵ်ႈဢွၼ်ႇလႅင်တူဝ်ၸဝ်ႈၵဝ်ႇၼႆႉ ၵႂႃႇပႅတ်ႈတီႈၼႂ်းႁွင်ႈၼမ်ႉ ဝတ်ႉၵျွင်းတီႈၼိုင်ႈ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းဝၢႆးဝၼ်း 3 မူင်းၶိုင်ႈၼၼ်ႉ ၽူႈမီးပုၼ်ႈၽွၼ်းတီႈႁူင်းပလိၵ်ႈပၢင်တႃးထေး လႄႈတင်းၽူႈမီးပုၼ်ႈၽွၼ်းၾၢႆႇၵဵဝ်ႇၶွင်ႈ လႆႈဢွၼ်ၵၼ်လူင်းပိုၼ်ႉတီႈႁေၵေႃႈ ၵႂႃႇၵူတ်ႇထတ်းလႄႈ ၵႂႃႇၸွႆႈထႅမ် ဝၢႆးလင်သေ မီးၵူၼ်းႁူပ်ႉထူပ်းႁၼ် လုၵ်ႈဢွၼ်ႇလႅင် ထုၵ်ႇၺႃးပွႆႇၽႃႈဝႆႉယူႇတီႈႁွင်ႈၼမ်ႉဝတ်ႉၵျွင်းတီႈၼိုင်ႈ တီႈၸႄႈဝဵင်းသွင်ပီႈၼွင်ႉ ၸႄႈတွၼ်ႈသုၽၼ်းပူႇရီႇ မိူင်းထႆး။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈႁူပ်ႉထူပ်းႁၼ်လုၵ်ႈဢွၼ်ႇၼၼ်ႉတႄႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်လုၵ်ႈဢွၼ်ႇၼႆႉ သူင်ႇၵႂႃႇတီႈႁူင်းယႃယႃ ပိူဝ်ႈတႃႇတေၵူတ်ႇထတ်းတူၺ်းထိုင်ပၼ် လွင်ႈပၢႆးယူႇလီ ဝႃႈသင်ဝႃႈၸိူဝ်းၼႆႉၼေႃႈ။ လႆႈႁူႉဝႃႈ လုၵ်ႈဢွၼ်ႇၼႆႉ လွတ်ႈၽေးလီၼႆဢေႃႈ။ လႆႈတွင်ႈထၢမ် ၼၢႆးသူႇမဵၵ်ႉ ဢႃႇယုလႆႈ 49 ပီ ပဵၼ်ႁူဝ်ၼႃႈၵူၼ်းႁဵတ်းၵၢၼ် တီႈၼႂ်းဝတ်ႉၵျွင်းတီႈၼၼ်ႈ လၢတ်ႈ ၼႄဝႃႈ မီးၵူၼ်းႁဵတ်းၵၢၼ်ႁဵတ်းလွင်ႈမူတ်းသႂ် တီႈၼႂ်းဝတ်ႉၵျွင်းၼၼ်ႉၶႃႈၼႃႇၼေႃႈ ၶဝ်ႈၵႂႃႇလၢင်ႉႁွင်ႈၼမ်ႉဝႃႈ သင်ဝႃႈၸိူင်ႉၼႆ ယူႇယူႇၵေႃႈ လႆႈၵႂႃႇႁူပ်ႉထူပ်းႁၼ် ထူင်ၽႃႈသီၶၢဝ်ဝၢင်းယူႇ တီႈႁိမ်းႁွမ်းဢၢင်ႇလၢင်ႉၼႃႈၼၼ်ႉ ၽိူဝ်ႇဝႃႈပိုတ်ႇတူၺ်းၼႆၵေႃႈ ပဵၼ်လုၵ်ႈဢွၼ်ႇယိင်းၼႃႇ လုၵ်ႈဢွၼ်ႇလႅင်ယိင်းၼႆၶႃႈဢေႃႈ။ မီးၽႃႈဝႃႈႁၢင်ႈဝႃႈၸိူင်ႉၼႆ ႁေႃႇဝႆႉယူႇၶႃႈ။ မိူၼ်ၸိူင်ႉဝႃႈ လႅပ်ႈတိုၵ်ႉတႄႇၵိူတ်ႇဢွၵ်ႇမႃးၵူၺ်းႁႄႉၼႆ ယွၼ်ႉဝႃႈတိုၵ်ႉမီး သၢႆတီႈဢၼ်သၢႆလိူဝ်ဝႃႈသင်ဝႃႈ ႁဵတ်းၸိူင်ႉၼႆ တိတ်းၸပ်းဝႆႉယူႇၸိူင်ႉၼႆဢေႃႈ။ မိူဝ်ႈတႄႇ ၽိူဝ်ႇဝႃႈႁၼ်လုၵ်ႈဢွၼ်ႇၼႆႉ ဢမ်ႇၸႂ်ႈၶႃႈပီႈၼွင်ႉ လုၵ်ႈဢွၼ်ႇၼႆႉၵေႃႈ မိုၼ်းတႃဝႃႈၼႃႇ မိုၼ်းတႃတူၺ်းပိူၼ်ႈႁႄႉၼႆ ဢဝ်ၵႂႃႇဢဝ်မႃးၵမ်ႉ လုၵ်ႈဢွၼ်ႇၵေႃႈႁွင်ႉယဝ်ႉၼၼ်ႉၶႃႈၼႃႇ။ ၵမ်းၼၼ်ႉၵေႃႈ ႁိပ်ႈၼႄသိုဝ်ႇၾူၼ်းႁေၵေႃႈ တိူင်ႇလၢတ်ႈၽူႈမီးပုၼ်ႈၽွၼ်းၶဝ်ၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တေၵူတ်ႇထတ်းတူၺ်းၵွင်ႈထၢႆႇ CCTV သေၵေႃႈ တေၸွမ်းႁႃတူဝ်ၵေႃႉပဵၼ်မႄႈၼႆႉ မႃးတွင်ႈမႃးထၢမ်ႁေ ၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆဢေႃႈ။ ၶေႃႈမုၼ်းၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉပွႆႉ တၢင်ႇဝႆႉၶႃႈ။ ဢူဝ်ႈ ပီႈၼွင်ႉထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢေး လူလုၵ်ႈဢွၼ်ႇၼႃႇၼေႃႈ လုၵ်ႈဢွၼ်ႇၼႆႉ ၵိူတ်ႇမႃးဢမ်ႇႁူႉႁင်ၼေႃႈ တီႈပိူၼ်ႈၼေႃႈ ပွင်ႁူႉၼႆ တေၸႂ်လဵၵ်ႉတၢၼ်ႇႁိုဝ်ၶႃႈၼႄႇ ထုၵ်ႇၺႃးမႄႈပွႆႇပႅတ်ႈတီႈၼႂ်းႁွင်ႈၼမ်ႉဝႃႈသင်ဝႃႈႁႄႉၼႆၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၽေးၾႃႉၽႃႇၼႆဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းဝၢႆးဝၼ်း 1 မူင်းပၢႆ 30 မိၼိတ်ႉၼၼ်ႉ ၽူႈမီးပုၼ်ႈၽွၼ်းတီႈႁူင်းပလိၵ်ႈထႃႈမႂ်ႇ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းဝၢၼ်ႈထုၵ်ႇၺႃးၾႃႉၽႃႇ ထိုင်တီႈပေႃးလူႉသဵင်ႈသၢႆၸႂ် တီႈၸႄႈဝဵင်းထႃႈမႂ်ႇ ၸႄႈတွၼ်ႈၸၼ်ထပူႇရီႇ မိူင်းထႆးၶႃႈ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈၵပ်းသၢၼ်တင်း ၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇသေ လူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ်ၶၢပ်ႈတူဝ် ၼၢင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢင်းသၢဝ်သူမ်ပွင်း ဢႃႇယုလႆႈ 54 ပီၶႃႈ။ ၵမ်းၼႆႉ ၵူတ်ႇထတ်းတူၺ်းၼႆၵေႃႈ ႁူပ်ႉထူပ်းႁၼ်ႁွႆးမႆႈႁိမ်းႁွမ်းၶေႃးဝႃႈ ယဝ်ႉၵေႃႈ လႆႈႁူပ်ႉထူပ်းႁၼ်ပႃးႁွႆႈဝႆႉ သၢႆၶေႃး ႁဵတ်းၸိူင်ႉၼႆဢေႃႈ ပီႈၼွင်ႉၶႃႈ။ ၵမ်းၼၼ်ႉ ထတ်းၵႂႃႇထတ်းမႃး ႁိမ်းႁွမ်းၼၼ်ႉၵေႃႈ ထူပ်းႁၼ်ပႃးထူင်သႂ်ႇႁွႆ လႄႈ မီးႁွႆၸိူင်ႉၼႆၼေႃႈ ဝၢင်းဝႆႉယူႇႁိမ်းႁွမ်း ၸိူဝ်းၼၼ်ႉ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈၵဵပ်းဢဝ် ၶိူင်ႈၶူဝ်းၸိူဝ်းၼႆႉၶႃႈ ဢဝ်ဝႆႉပဵၼ်သၢၵ်ႈသေႇလၵ်းထၢၼ်မၼ်း။ ၵမ်းၼၼ်ႉ လႆႈတွင်ႈထၢမ်ၼၢင်းသၢဝ်ရရိမူၼ်း ပဵၼ်ဢူၺ်းၵေႃႉၵၼ်ၶႃႈၼေႃႈ ၵေႃႈၶႆႈၼႄဝႃႈ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈ ၶႃသွင်ၵေႃႉၼႆႉ ၸူဝ်းၵၼ်ၵႂႃႇႁႃႁွႆ ပိူဝ်ႈတႃႇဢဝ်ၵႂႃႇၶၢႆ ႁႅဝ်ၵေႃႈႁႃလဵင်ႉ ၼႃႈႁေႃတေႃႇႁိူၼ်း ႁဵတ်းၼႆၼၼ်ႉၼႃႇၼေႃႈ။ မိူဝ်ႈၽွင်းၼင်ႇၼၼ်သမ်ႉၼႆ ၼႃႈၾႃႉၼႃႈမိူင်းၼႆႉ လပ်းသိင်ႇမႃး လူမ်းၵေႃႈႁႅင်း ယဝ်ႉၵေႃႈ မီးသဵင်ၾႃႉသႅၼ်ႇၾႃႉႁွင်ႉ ႁဵတ်းၸိူင်ႉၼႆၼႆႉ ၵမ်းၼၼ်ႉ ၶႃၼႆႉၵေႃႈ ၸင်ႇလႆႈတႅပ်းတတ်းသိၼ်ၸႂ်သေၵေႃႈ ဢွၼ်ၵၼ်လုၺ်းလဵၼ်ႈႁေ ပိူဝ်ႈတႃႇတေၶိုၼ်ႈၾင်ႇ ႁဵတ်းၸိူင်ႉၼႆ။ မိူဝ်ႈၽွင်းၼင်ႇၼၼ်ၼႆဝႃႈ ဢၼ်ပဵၼ်ပီႈသူမ်ပွင်းၼႆႉၶႃႈၼႃႇ ၵေႃႉဢၼ်ၸိုဝ်ႈႁွင်ႉဝႃႈ သူမ်ပွင်းၼႆႉ လႆႈပႆၵႂႃႇတၢင်းၼႃႈၶႃႈ။ မၼ်းၼၢင်းၼႆႉၵေႃႈ သမ်ႉပႆၸွမ်းတၢင်းလင်ၶႃႈ ၵေႃႈႁၢင်ႇၵႆၵၼ်ယူႇဢိတ်းဢိတ်း ႁဵတ်းၸိူင်ႉၼႆ။ ယူႇယူႇၵေႃႈ မီးသၢႆၾႃႉလႅပ်ႈၼႆႉ လူင်းမႃးၶႃႈ ယဝ်ႉၵေႃႈ လႆႈငိၼ်းသဵင်ၾႃႉၽႃႇလူင်းမႃး ပရဵင်ႉ ႁဵတ်းၼႆၼေႃႈ သဵင်ၾႃႉၽႃႇႁဵတ်းၼႆၼႃႇ။ ၵမ်းၼႆႉ ၽိူဝ်ႇဝႃႈမၼ်းၼၢင်းဝၢႆႇတူၺ်း ပီႈၼၢင်းၼၼ်ႉၼႆႉၵေႃႈ လူမ်ႉတေႃႇၼႃႈတေႃႇတႃၼၼ်ႉၶႃႈၼႃႇ။ ၵမ်းၼႆႉ မၼ်းၼၢင်းၵေႃႈ ၶတ်းၸႂ်ၶဝ်ႈၵႂႃႇႁွင်ႉ ၵူၺ်းၵႃႈဝႃႈ ဢမ်ႇတွပ်ႇဢီႈသင် ဢမ်ႇတၵ်ႉသီႈတၵ်ႉသဵင်သင်ဝႃႈ မၼ်းၼၢင်းၵေႃႈ ၸင်ႇလႆႈႁိပ်ႈၼႅတ်ႈၵႂႃႇႁွင်ႉပိူၼ်ႈ မႃးၸွႆႈမႃးထႅမ်ႁႂ်ႈၼႆဢေႃႈ။ ၽိူဝ်ႇဝႃႈမႃးထိုင်ၼႆၵေႃႈ သမ်ႉပေႃးလူႉသဵင်ႈသၢႆၸႂ်ၵႂႃႇယဝ်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၶၢတ်ႈလၢမ်းဝႃႈ လႅပ်ႈတေမိူၼ်ၸိူင်ႉဝႃႈ သႂ်ႇဝႆႉသၢႆၶေႃး ႁဵတ်းၼႆၼၼ်ႉၼႃႇၼေႃႈ ႁႄႉလႄႈ ၺႃးၾႃႉၽႃႇၵႂႃႇ ၼႂ်းပွၵ်ႈၵမ်းၼႆႉ ႁဵတ်းၸိူင်ႉၼႆၼႃႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်ၼႆႉ သူင်ႇၵႂႃႇတီႈႁူင်းယႃယႃ ပိူဝ်ႈတႃႇၵူတ်ႇထတ်းတူၺ်းထႅင်ႈၵမ်းၼိုင်ႈသေ တေၵပ်းသၢၼ်တင်းယၢတ်ႈပီႈၼွင်ႉ ႁပ်ႉဢဝ်ၶၢပ်ႈတူဝ် ႁႅၼ်းလူတၢၼ်းပၼ်ၵႂႃႇ ၸွမ်းၼင်ႇၾိင်ႈထုင်းသႃႇသၼႃႇမီးဝႆႉၼၼ်ႉၼႆဢေႃႈ။ ပေႃးယဝ်ႉၵေႃႈ ပၼ်ၾၢင်ႉတိူၼ်ထိုင်ပၼ်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ဝႃႈယႃႇပေဝႆႉမဝ်မၢင် ၵဵဝ်ႇၵပ်းလူၺ်ႈလွင်ႈၽေး သၽႃႇဝၽေးၾႃႉၽႃႇ ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ဢတိၵပိူင်လူင်မၼ်းၶႃႈၼေႃႈ ၶိင်ႇၶၢဝ်းႁိုဝ်ႉၶၢဝ်းၾူၼ် ၶၢဝ်းၾူၼ်တေမႃး ဝႃႈသင်ဝႃႈၸိူဝ်းၼႆႉၵေႃႈ ႁႂ်ႈလႆႈဢွၼ်ၵၼ်သတိ ၼမ်ၼမ်သေၵမ်း ႁဵတ်းၸိူင်ႉၼႆၶႃႈဢေႃႈ။ ႁႂ်ႈငိူင်ႉလွင်ႈယူႇၵၢင်ပၢင်ႇ ယူႇတူင်ႈၼႃး ယူႇၼႂ်းၼမ်ႉ ယဝ်ႉၵေႃႈ ငိူင်ႉလွင်ႈသႂ်ႇၶိူင်ႈႁွႆႈၶူဝ်းတိုဝ်း သၢႆၶေႃးမုင်းၶူၺ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ မိူဝ်ႈလဵဝ်ၼႆႉ ၽေးသၽႃႇဝၵေႃႈ မႃးႁႅင်းၶႃႈၼေႃႈ ဝႆႉမဝ်မၢင်လႄႈ သတိႁႅင်း သတိဝႆႉၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈၼေႃႈ။ ၵေႃႈပဵၼ်ၸႂ်ဢမ်ႇလီၸွမ်းၶႃႈၼေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။